ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ယိၼ်းၸူမ်းဝႆႉၵေႃႉၵူႈၵေႃႉ တီႈၶဝ်ႈတူၺ်းၶလိပ်ႉၶႃႈႁဝ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးသွၼ်ႁဵတ်းဢႅပ်ႉၾႅၵ်ႉ ၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ ၶႃႈတေၶိတ်ႇၼႄဝႆႉၶႃႈ ၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သွၼ်လူင်းၵႂႃႇမီး ၼႄလၢႆးႁဵတ်းမၼ်းလူင်းၵႂႃႇ မီးဝႆႉသွင်ၶလိပ်ႉယဝ်ႉၶႃႈၼေႃႈ။ ပၢၼ်ၼႆႉၵေႃႈ သၢမ်ၶလိပ်ႉၼႆႉၶႃႈၼေႃႈ။ ႁဝ်းၶႃႈမႃးႁဵတ်းဢႅပ်ႉၾႅၵ်ႉဢၼ်မူၼ်းၼႆႉၶႃႈၼေႃႈ။ ႁဝ်းၶႃႈမႃးၼဵၵ်းတီႈၼႆႈၶႃႈၼေႃႈ။ ပေႃးၶႃႈၶဝ်ႈမႃးထိုင်ၼၼ်ႉၼႆႉ ႁဝ်းၶႃႈမႃးၼဵၵ်းၵႂႃႇတီႈဢပွင်းၼႆႉၶႃႈ။ ပေႃးယဝ်ႉ ႁဝ်းၶႃႈၵေႃႈ ၼဵၵ်းပၼ်တီႈၶႅပ်းႁၢင်ႈႁဝ်းၼႆႉၶႃႈၼေႃႈ။ တီႈလိူၵ်ႈၶႅပ်းႁၢင်ႈၼႆႉၶႃႈၼေႃႈ။ ၼႂ်းဢႅပ်ႉၼႆႉ လႆႈႁဵတ်းငၢႆႈယူႇၼႆႉၶႃႈၼေႃႈ။ ပေႃးၶႃႈလိူၵ်ႈၶႅပ်းႁၢင်ႈ ၼႆႉၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းၶႃႈတေဢဝ်ၶႅပ်းႁၢင်ႈဢၼ်ၼႆႉၼႆၵေႃႈ ႁဝ်းၶႃႈၵေႃႈ မႃးၼဵၵ်းတုၵ်ႇပၼ်တၢင်းၼိူဝ်ၼႆႉၶႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈ ၶႅပ်းႁၢင်ႈမၼ်းဢမ်ႇတဵမ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးၼဵၵ်းပၼ်တၢင်းၼႆႉၶႃႈ။ မၼ်းၵေႃႈ ၼဵၵ်းပၼ်တၢင်းတႂ်ႈၵေႃႈလႆႈၶႃႈၼေႃႈ။ ဢၼ်ၼႆႉၵေႃႈလႆႈၼႆၶႃႈ၊ ဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈမႃးၼဵၵ်းပၼ်ၶႅပ်းႁၢင်ႈယဝ်ႉၵေႃႈ ႁဝ်းၶႃႈမႃး ပေႃးတေၶိုၼ်းၼဵၵ်းဢွၵ်ႇႁေလိူၵ်ႈၼႆ ႁဝ်းၶႃႈမႃးၼဵၵ်းပၼ်တီႈၼႆႈၶႃႈၼေႃႈ။ တီႈၼႆႈၶႃႈ။ ဢေႃႈၶႃႈ ပေႃးၼဵၵ်းတီႈၼၼ်ႈယဝ်ႉၼႆၵေႃႈ ႁဝ်းၶႃႈမႃးလိူၵ်ႈဢႅပ်ႉၾႅၵ်ႉမၼ်းၼႆၶႃႈၼေႃႈ။ လႄႈၵေႃႈ လိူၵ်ႈဢႅပ်ႉၾႅၵ်ႉမၼ်းၵေႃႈလႆႈၼႆၶႃႈ။ ပေႃးလိူၵ်ႈဢႅပ်ႉၾႅၵ်ႉၼႆႉ တီႈၼႆႈၶႃႈၼေႃႈ ႁဝ်းၶႃႈတေသႂ်ႇၼႆၶႃႈ။ ႁဝ်းၶႃႈၵေႃႈ ၼဵၵ်းၶဝ်ႈၵႂႃႇသေ ယဝ်ႉၵေႃႈ ၶိုၼ်းၼဵၵ်းၶဝ်ႈတီႈၼႆႈၶိုၼ်းၼႆၶႃႈၼေႃႈ။ တေႁၼ်ၶၢဝ်ၶၢဝ်ဝႆႉယူႇၼၼ်ႉၶႃႈၼေႃႈ ဢၼ်ပဵၼ်ၶိတ်ႇၼႆႉၶႃႈ။ ပေႃးၶႂ်ႈမၼ်းႁၼ်လီၼႆ ႁဝ်းၶႃႈမႃးၼဵၵ်းၵႂႃႇၼၼ်ႉၼႆၶႃႈၼေႃႈ။ သွင်ထႅဝ်တၢင်းတႂ်ႈၼႆႉၶႃႈ။ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေႁဵတ်းႁႂ်ႈမၼ်းပဵၼ်ဢၼ်မူၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးၼဵၵ်းပၼ်တၢင်းတႂ်ႈၼႆႉၶႃႈၼေႃႈ။ တီႈၼႆႈၶႃႈ မိူဝ်ႈၸဝ်ႉတေပဵၼ်ဝႆႉဢၼ်ၼႆႉၼႆၶႃႈၼေႃႈ။ ၶႃႈၵေႃႈ ၶိုၼ်းၶၢႆႉမႃး ႁႂ်ႈမၼ်းပဵၼ်ဢၼ်ၼႆႉၶႃႈ။ ပေႃးလႆႈၸိူင်ႉၼႆယဝ်ႉၼႆၵေႃႈ ႁဝ်းၶႃႈသုတ်းတူၺ်းၶႃႈၼေႃႈ။ ၼႆၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ ၼႆၶႃႈ ဢၼ်ၼႆႉ ပေႃးတေလၢႆႈသီမၼ်းၼႆၶႃႈၼေႃႈ။ ဝႃႈၶႃႈတေဢဝ်သီၶၢဝ်ၼႆၶႃႈ။ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းမႃးၼဵၵ်းဢွၵ်ႇ ၼဵၵ်းဢွၵ်ႇပဵၼ်ဢၼ်တၢင်းၼိူဝ်ၼႆႉၼႆၶႃႈၼေႃႈ။ တီႈၵဝ်ႇဝႆႉၶႃႈ CLOSE ၼႆၶႃႈၼေႃႈ။ ႁဝ်းမႃးၼဵၵ်းဢွၵ်ႇတီႈၼႆႈ ယဝ်ႉၵေႃႈ ၶိုၼ်းလိူၵ်ႈၵႂၢမ်းၼႆၶႃႈၼေႃႈ။ တီႈလိူၵ်ႈၵႂၢမ်းၼႆႉ ပဵၼ်တီႈၼႆႈၼႆၶႃႈ။ ႁဝ်းၶႃႈၼဵၵ်းၶဝ်ႈၵႂႃႇတီႈၼႆႈ ပေႃးလိူၵ်ႈၵမ်းၼိုင်ႈဢမ်ႇလႆႈၼႆၵေႃႈ ၶိုၼ်းၼဵၵ်းၶဝ်ႈၵႂႃႇထႅင်ႈၵမ်းၼိုင်ႈသေ လိူၵ်ႈၼႆၶႃႈၼေႃႈ။ ႁႂ်ႈဢဝ်ၵႂၢမ်းၼႆႉၼႆၶႃႈၼေႃႈ။ မၼ်းပႆႇလႆႈၼႆၶႃႈၼေႃႈ။ ဢဝ်လႆႈယဝ်ႉၶႃႈၼေႃႈ။ ပေႃးမၼ်းမႃးမီးၸိုဝ်ႈၵႂၢမ်းမၼ်းၼႆ တေလႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးပွႆႇတူၺ်းၶႃႈ။ မိူဝ်ႈၵႆႈမၼ်းတေပဵၼ်ဢၼ်ၼႆႉၼႆၶႃႈၼေႃႈ၊ ပဵၼ် AB ၼႆႉ ပေႃးပဵၼ် AB ၼႆႉ မၼ်းတေသွၼ်ႉၵၼ်သွင်ဢၼ်ၼႆၶႃႈၼေႃႈ။ မၼ်းတေမီးပႃးတၢင်းၼႂ်းၼႆႉ ၶႃႈတေဢဝ်ဢၼ်တၢင်းၼွၵ်ႈဝႆႉၼႆႉၶႃႈ။ ၶႃႈတေဢဝ်ဢၼ်ၼႆႉၵွၼ်ႇၶႃႈၼေႃႈ။ ႁဝ်းၶႃႈမႃးပိုတ်ႇတူၺ်းၶႃႈ။ ဢေႃႈၶႃႈၼေႃႈ ပေႃးယဝ်ႉ ၶႃႈၵေႃႈမႃးၼဵၵ်းဢွၵ်ႇတီႈၼႆႈၶႃႈ။ ၶႃႈတေလိူၵ်ႈၶႅပ်းႁၢင်ႈမူၼ်းမူၼ်းၼႆႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၶႃႈတတ်းၼႂ်း FX ၼၼ်ႉၼႆႉၶႃႈၼေႃႈ။ ၼႆႉၶႃႈ တေလႆႈၸိူင်ႉၼႆၼႆႉၶႃႈၼေႃႈ။ ဢဝ်ၶႃႈမႃးပိုတ်ႇတူၺ်းၶႃႈ။ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈမႃးတၢင်းၼိူဝ်ၼႆႉ ၶိုၼ်းၼဵၵ်းဢွၵ်ႇဝႆႉၶႃႈ။ ယဝ်ႉၵေႃႈ မႃးလိူၵ်ႈၶႅပ်းႁၢင်ႈထႅင်ႈၶႃႈၼေႃႈ။ လိူၵ်ႈၶႅပ်းႁၢင်ႈတီႈႁဝ်းတတ်းမႃးၼၼ်ႉၼႆၶႃႈၼေႃႈ။ ၼႆႉၶႃႈ မိူၼ်ၼင်ႇဝႃႈ ဢၼ်ၼႆႉၶႃႈၼေႃႈ ၸိုဝ်ႈၵႂၢမ်းမၼ်းၼႆႉၵေႃႈ ႁဝ်းၶႃႈၶိုၼ်းၶၢႆႉမႃးတီႈၼႆႈၶႃႈၼေႃႈ။ ႁဝ်းၶႃႈႁဵတ်းႁႂ်ႈမၼ်းလဵၵ်ႉဢိတ်းၼိုင်ႈၼႆၶႃႈၼေႃႈ။ ၼႆႉၶႃႈ မဝ်တၢင်းႁၵ်ႉၼႆၶႃႈၼေႃႈ။ ၸိုဝ်ႈၵႂၢမ်းမၼ်း ပေႃးယဝ်ႉၵေႃႈ ၶႃႈမႃးၼဵၵ်းဢွၵ်ႇတီႈၼႆႈၶႃႈ တီႈၵဝ်ႇဝႆႉၶႃႈၼေႃႈ။ ယဝ်ႉၵေႃႈ ၶႃႈၼဵၵ်းတီႈၼႆႈ ၶိုၼ်းလိူၵ်ႈၶႅပ်းႁၢင်ႈၼႆႉၶႃႈၼေႃႈ။ ၶႅပ်းႁၢင်ႈၼႆႉ ၶႃႈတေသႂ်ႇႁၢင်ႈလူဝ်ႇၵူဝ်ႇၶႃႈၼႆၶႃႈၼေႃႈ။ ပၼ်ဝႃႈ ၶႃႈတေသႂ်ႇႁၢင်ႈလူဝ်ႇၵူဝ်ႇၶႃႈၼႆၼႆႉ ၶႃႈၵေႃႈတေၼဵၵ်းတီႈၼႆႈၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ တေလႆႈၸိူင်ႉၼႆၼႆႉၶႃႈၼေႃႈ။ ႁဝ်းၶႃႈမႃးပိုတ်ႇတူၺ်းၶႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈလႆႈၶႅပ်းႁၢင်ႈမၼ်းၼႆၵေႃႈ ႁဝ်းၶႃႈၶိုၼ်းမႃးတီႈၼႆႈၶႃႈၼေႃႈ။ မႃးၼဵၵ်းပၼ်ၶႅပ်းႁၢင်ႈတီႈၼႆႈၶိုၼ်းၼႆၶႃႈ။ ၶႅပ်းႁၢင်ႈၼႆႉၼႆၵေႃႈ ႁဝ်းၶႃႈၼဵၵ်းၵႂႃႇတီႈၼႆႈၶႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းပွႆႇတူၺ်းၶႃႈ။ ဢေႃႈၶႃႈ မီးၼင်ႇၼႆၶႃႈၼေႃႈ လၢႆးႁဵတ်းမၼ်း။